လွင်ႈတူၼ်ႈမႆႉ။ ယွၼ်းလၢတ်ႈၼႄထႅင်ႈ မဵတ်ႉတႃႇဢၼ်ၼိုင်ႈ။ ၵမ်းၼႆႉ ၶႂ်ႈလၢတ်ႈလွင်ႈဝႃႈ မၼ်းမီးၶွပ်ႇလႅၼ်ၸိူင်ႉႁိုဝ်ၼႆ။ ၵႂၢမ်းတႆးဝႃႈ ပေႃးႁဝ်းၵိၼ် ႁဝ်းမၵ်ႉၼႃႇ၊ ပေႃးပိူၼ်ႈၵိၼ် ပိူၼ်ႈႁိတ်း။ ၸဝ်ႈၶူးလၢတ်ႈၵႂႃႇ မိူဝ်ႈၵၢင်ဝၼ်းၼၼ်ႉၼႃႇ လၢတ်ႈၵႂႃႇ ၽၢႆႇမၢၼ်ႈ မိူဝ်ႈၸဝ်ႈသြႃႇသုၶမ်းၶဝ် ၸဝ်ႈသြႃႇမူင်းၵုတ်ႈၶဝ် ၶူးဝႃးပေႃႈသဵၼ်ႈထမ်းၶဝ် တဵမ် 50 ၼႆႉ ႁဝ်းဝႃႈၶဝ်ထဝ်ႈ။ ပေႃးထိုင်ႁဝ်းမႃးၼႆႉ ဢၵျွင်းဝႃႈ 50 ၼႆႉ မၼ်းတိုၵ်ႉၼုမ်ႇ။ ပေႃးပိူၼ်ႈ 50 ၼႆႉ ပိူၼ်ႈထဝ်ႈ၊ ပေႃးႁဝ်း 50 ၼႆႉ ႁဝ်းၼုမ်ႇ။ ဢၼ်ၼႆႉ မၼ်းပဵၼ်သင်ၼႆ ပဵၼ်ၸႂ်ဢတ်ႉတ။ ဢဝ်သတိသေ မႃးတူၺ်းၸွမ်း။ ပေႃးႁၼ်ၸိူင်ႉၼႆမႃးၼႆႉ ၸႂ်မဵတ်ႉတႃႇၼႆႉ မၼ်းႁႅင်းဢေႇၵႂႃႇ ႁႅင်းဢေႇၵႂႃႇ။ ဢၼ်တီႈၼႆႈ ပေႃးဝႃႈႁဝ်းတူၺ်းတူဝ်ၵဝ်ႇ မိူဝ်ႈလႂ်မိူဝ်ႈလႂ်ၵေႃႈ တူၺ်းတူဝ်ၵဝ်ႇၵူၺ်း ဢၼ်ၼၼ်ႉၼႃႇ တူၺ်းတူဝ်ၵဝ်ႇၵူၺ်းၼႆၼႆႉ ၽွၼ်းၸႃႉမၼ်းၼႆႉ မၼ်းၸၢင်ႈပဵၼ်ၸိူင်ႉႁိုဝ်ၼႆ ၸဝ်ႈၶူးတေဢဝ်ၼႂ်းလိၵ်ႈၼႂ်းလၢႆးမႃးလၢတ်ႈၼႄဢိတ်းၼိုင်ႈ။ မၼ်းၵဵဝ်ႇၵပ်းသၢႆၶႃႈလူၺ်ႈၸီႇဢိတ်းၼိုင်ႈ။ မဵတ်ႉတႃႇၼၼ်ႉၼႆႉ မၼ်းပဵၼ် မၼ်းမိူၼ်ၸိူင်ႉၼင်ႇဝႃႈ မၢၵ်ႇမႆႉႁူၺ်ႇၼိုင်ႈၼႃႇ၊ မၢၵ်ႇမႆႉလုၵ်ႈၼိုင်ႈ မီးသီႇၵိပ်ႇ။ ၵိပ်ႇၼိုင်ႈၼႆႉ ႁွင်ႉဝႃႈ မဵတ်ႉတႃႇၵိပ်ႇ၊ မၢႆသွင် ႁွင်ႉဝႃႈ ၵရုၼႃႇ၊ မၢႆသၢမ်ၼႆႉ ႁွင်ႉဝႃႈ မုတိတႃႇ၊ မၢႆသီႇၼႆႉ ႁွင်ႉဝႃႈ ဢုပဵၵ်ႉၶႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်ႁူၺ်ႇလဵဝ်ၵၼ် ဢမ်ႇၸႂ်ႈသီႇႁူၺ်ႇ။ ႁူၺ်ႇလဵဝ် မီးသီႇၵိပ်ႇၼႃႇ။ ၸဝ်ႈၶူးၵေႃႈဝႃႈ ၸိူင်ႉႁိုဝ်ၼႆ ၶမ်ႈၼႆႉၼႆႉ ႁဝ်းတေၶၢႆပၼ်တၵႃႇပေႃႈမႄႈၶဝ် သွင်ၵိပ်ႇၵူၺ်း။ ပေႃးသိုဝ်ႉသွင်ၵိပ်ႇၼႆ ႁဝ်းတေထႅင်ႈသွင်ၵိပ်ႇ။ ၵမ်းၼႆႉ တေလၢတ်ႈၵႂၢမ်းၵူၼ်းၵႃႉၵူၼ်းၶၢႆတေႃႇၵၼ်။ မၼ်းပွင်ႇဝႃႈ ဢမ်ႇၸႂ်ႈဝႃႈ လူတ်းၶၼ်မၼ်း 50% ၼႃႇ၊ လူတ်းၶၼ် ဢမ်ႇၸႂ်ႈၼႄႇ။ ဢၼ်မၼ်းပွင်ႇဝႃႈ ထႅမ်ပၼ်ၼႃႇ၊ ထႅမ်ပၼ်။ ဝႃႈသိုဝ်ႉၶိုင်ႈၼၼ်ႉၼႃႇ ထႅမ်မၼ်းထႅင်ႈၶိုင်ႈၼႆၼႃႇ။ ၼႆႉၵေႃႈ ပေႃးမီးမဵတ်ႉတႃႇၼိူဝ်ၵၼ်။ ဢၼ်ၸဝ်ႈၶူးၶႂ်ႈလၢတ်ႈၼၼ်ႉၼႃႇ ၶႂ်ႈလၢတ်ႈလွင်ႈ ၵရုၼႃႇ မုတိတႃႇ လၢတ်ႈသွင်ဢၼ်ၼႃႇ။ ပေႃးဝႃႈႁဝ်းပွင်ႇၸႂ်သွင်ဢၼ်ၼႆႉသေ ႁဝ်းၵရုၼႃႇယူႇၼႂ်းမၢၵ်ႇႁူဝ်ၸႂ်ႁဝ်း မုတိတႃႇယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆ မဵတ်ႉတႃႇ ဢုပဵၵ်ႉၶႃႇၼႆႉ မၼ်းမႃးၵူၺ်းမၼ်း။ ဢၼ်ၼႆႉတေလၢတ်ႈၼႄ ဢဝ်လိၵ်ႈဢဝ်လၢႆးသေလၢတ်ႈၼႄ။ ပေႃးယဝ်ႉၼႆ ႁဝ်းႁဵတ်းတူၺ်းဢိတ်း။ ၵရုၼႃႇဢၼ်ဝႃႈၼႆႉ မၼ်းပွင်ႇဝႃႈ တူၺ်းလွင်ႈၸဵပ်းလွင်ႈသႅပ်ႇ ၼႂ်းတူဝ်ႁဝ်း လွင်ႈယုပ်ႈယွမ်းၼႂ်းတူဝ်ႁဝ်းသေလႄႈ ဢမ်ႇပဵၼ်တေႃးသ ဢမ်ႇပဵၼ်တေႃးသ ဢမ်ႇၵႃး သမ်ႉပဵၼ်ၵရုၼႃႇ ၶိုၼ်းဢီးလူတူဝ်ၵဝ်ႇ။ ၼႂ်းၵၢၼ်ဢၼ်ႁဝ်းႁဵတ်းၼႂ်း ၼႂ်းပၢင်ပွႆး ပီၵွၼ်းၶမ်းၼႆႉၼႃႇ ၶွမ်ႇမတီႇပၢင်ပွႆးၶဝ်ၼႃႇ တၵႃႇလုင်းၸၢႆးၶျိတ်ႉသူၺ်ႇၶဝ် လုင်းၸၢႆးလႃႉထုၼ်းၶဝ် သြႃႇသြႃႇၶဝ် ၶူးၵျွင်း ၸဵမ်ၵူၼ်းၼုမ်ႇ ၸဵမ်ၵူၼ်းႁွင်ႉၵႂၢမ်းၶဝ် ၸဵမ်ၵူၼ်းတူၺ်း ၽၢႆႇလူတ်ႉၽၢႆႇၵႃးၶဝ် ၽၢႆႇၵိၼ်ၽၢႆႇယႅမ်ႉၶဝ် ၸိူဝ်းၼႆႉ ၶတ်းၸႂ်ႁဵတ်းႁႂ်ႈၼႆၵေႃႈလီၼႃႇ။ ဢၼ်မိူၼ်ၸႂ်ၼႆႉ မၼ်းတိုၼ်းမီးသေႇသေႇ။ မၢင်ပွၵ်ႈၼႃႇ ႁဝ်းမိူၼ်ၸႂ်ႁဝ်း၊ မၢင်ပွၵ်ႈ ပိူၼ်ႈမိူၼ်ၸႂ်ႁဝ်း၊ မၢင်ပွၵ်ႈ ႁဝ်းမိူၼ်ၸႂ်ပိူၼ်ႈ၊ ဢၼ်မိူၼ်ၸႂ်မီးသေႇသေႇ။ ပေႃးမိူၼ်ၸႂ်ၼႆၼႆႉ ပေႃးဢမ်ႇဢဝ်သတိသေတူၺ်းၼႆၼႆႉ မၼ်းၸၢင်ႈပဵၼ် မၼ်းၸၢင်ႈပဵၼ်တေႃးသ။ ႁဝ်းၵေႃႈၶိုၼ်းပဵၼ်တေႃးသတေႃႇတူဝ်ႁဝ်း။ ပေႃးႁဝ်းပဵၼ်တေႃးသတေႃႇတူဝ်ႁဝ်းၼႆ တႃႇတေပဵၼ်တေႃးသတေႃႇပိူၼ်ႈၼႆႉ ငၢႆႈငၢႆႈၵူၺ်း။ မႃးၶိုၼ်ႈပၢင်ၵုမ်ၵမ်း တၢင်းႁၼ်ထိုင်မိူၼ်ၵၼ်ၼၼ်ႉၼႃႇ ၵႂႃႇႁႃတၢင်း ၸႂ်ၼႆႉ ၶႂ်ႈၵႂႃႇဝူၼ်ႉႁႃတၢင်းၽိတ်းၵၼ်။ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ မၼ်းၵႂႃႇႁဵတ်းၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇႁႃတၢင်းၽိတ်းပိူၼ်ႈၼႆ ႁဝ်းပဵၼ်ၸႂ်ႁဝ်းၸေႃႇသိူဝ်း မၼ်းၵေႃႈဢမ်ႇၸေႃႇသိူဝ်းၼေႃႈ။ ၵွပ်ႈပိူဝ်ႈပဵၼ်တေႃးသ ၸင်ႇလႆႈႁႃတၢင်းၽိတ်းၵၼ်။ ပေႃးပဵၼ်ၸိူင်ႉၼႆ တၢင်းလိူၵ်ႈၼႆႉ မီးသွင်တၢင်း၊ တၢင်းၵႂႃႇတၢင်းတူၵ်း တၢင်းၵႂႃႇတၢင်းဢွၵ်ႇ ၵွင်လင်ၵၼ်ၼႃႇ။ ပေႃးဝႃႈႁဝ်းႁၼ်တၢင်းယုပ်ႈယွမ်းႁဝ်း ပေႃးၼႆၸိုင် မၼ်းမီးတၢင်းသွင်သဵၼ်ႈ၊ သဵၼ်ႈၵႂႃႇတၢင်းတူၵ်း သဵၼ်ႈၵႂႃႇတၢင်းဢွၵ်ႇ။ ဢၼ်ၵႂႃႇတၢင်းဢွၵ်ႇၼႆႉ ဢၼ်ႁၼ်မႃးၸူးၵၢင်ဝၼ်းၼႆႉ မၼ်းပဵၼ်ၵရုၼႃႇ မေႃဢီးလူ မေႃဢီးလူတူဝ်ၵဝ်ႇ မေႃပွႆႇဝၢင်းပၼ်တူဝ်ၵဝ်ႇ။ ပွႆႇဝၢင်းမၼ်း ဝၢင်း ပေႃးဝၢင်းၼႆ မၼ်းဢမ်ႇၼၵ်းၵႃႈၼႆ။ ပေႃးၵႂႃႇတၢင်းတူၵ်းတႄႉ မၼ်းဢမ်ႇပွႆႇဝၢင်း မၼ်းႁွပ်ႇဝႆႉ ႁွပ်ႇတေႃးသဝႆႉ ႁွပ်ႇတၢင်းၽိတ်းၸဝ်ႈၵဝ်ႇဝႆႉ ႁွပ်ႇတၢင်းၽိတ်းပိူၼ်ႈၼႆႉ။ ပေႃးၶိုၼ်ႈပၢင်ၵုမ်သွင်ပွၵ်ႈ လႆႈတၢင်းႁၼ်တၢင်းၽိတ်းပိူၼ်ႈသွင်ပွၵ်ႈၼႃႇ ႁွပ်ႇဝႆႉ။ ပေႃးၶိုၼ်ႈ 10 ပွၵ်ႈၼၼ်ႉၼႃႇ ႁွပ်ႇဝႆႉ 10 ပွၵ်ႈၼႃႇ။ တႄႇၵႂႃႇၶိုၼ်ႈပွၵ်ႈ 11 ၼႆႉ ၸႂ်ၵေႃႈၼၵ်းၼႃႇၼႆႉ ၵွပ်ႈသင်ၼၵ်းၼႃႇၼႃႇ ဢမ်ႇပွႆႇဝၢင်း ဢမ်ႇဝၢင်းလႆႈၼႆၼႃႇ။ ၵႂၢမ်းတႆးပွႆႇဝၢင်းဝႃႈၼႆႉ ၵႂၢမ်းဢင်းၵိတ်ႉႁွင်ႉဝႃႈ let go ၼႆဝႃႇ။ လႅတ်ႈၵူဝ်ပၼ်ၵႂႃႇ။ ႁဝ်းဢမ်ႇပၼ်ၵႂႃႇ ႁဝ်းတဵၵ်းၸၼ်ဝႆႉၼႃႇ ၸၼ်တၢင်းၽိတ်းၸဝ်ႈၵဝ်ႇဝႆႉ ၸၼ်တၢင်းၽိတ်းပိူၼ်ႈဝႆႉ။ ဢၼ်ၼႆႉ ဢၼ်ဝႃႈ လၵ်ႉၶၼႃႇတေႃးသ။ ၵူၺ်းၵႃႈ ၵမ်ႈၼမ်ၼႃႇၼႆႉ ပေႃးဝႃႈႁဝ်းႁၼ်တၢင်းၽိတ်းတူဝ်ႁဝ်းၼႆ ႁဝ်းသမ်ႉၵႄႈတူဝ်ႁဝ်းၼႃႇ သၢၼ်မိုဝ်းႁဝ်း ႁွင်ႈၵူၼ်ႈ။ ပေႃးဝႃႈတၢင်းၽိတ်းပိူၼ်ႈ ႁဝ်းသမ်ႉၶႂ်ႈၶႂၢၵ်ႈ။ ၵွပ်ႈပိူဝ်ႈသင်ႁဵတ်းၸိူင်ႉၼၼ်ၼႃႇၼႆ ၵွပ်ႈပိူဝ်ႈတေႃးသမီးဝႆႉၼႂ်းၸႂ်ႁဝ်းၼႆႉ။ ပေႃးဢမ်ႇဢဝ်သတိမႃးတူၺ်းၼႆ မၼ်းၵႂႃႇတၢင်းတေႃးသ။ တီႈတႄႉမၼ်းၼႆႉ ပေႃးၵႂႃႇႁၼ်တၢင်းၽိတ်းၵူၼ်းဢိတ်းၵေႃႉဢိတ်းၵေႃႉ ၵႂႃႇႁၼ် ဢၼ်ၶဝ်ဢမ်ႇႁူႉသေလႄႈ ႁဵတ်းၽိတ်းၵႂႃႇၸိူဝ်းၼႆႉၼႆ မၢင်ပွၵ်ႈၵေႃႈ ႁူႉယူႇၽွင်ႈ ၵူၺ်းၵႃႈ ဢမ်ႇလိူဝ်လႆႈ ၵိလေႇသႃႇ ဢၼ်မီးၼိူဝ်တူဝ်လႄႈ ႁဵတ်းၽိတ်းၵႂႃႇၸိူဝ်းၼႆႉ ပေႃးၼႆၸိုင် ဢၼ်ၼၼ်ႉၼႆႉ မၼ်းပဵၼ်တီႈႁဝ်းလူဝ်ႇလႆႈ မီးၵရုၼႃႇတေႃႇၶဝ်။ ဝူၼ်ႉတူၺ်း ဢၼ်တူဝ်ၸဝ်ႈၵဝ်ႇမႃးသေလႄႈ မိူၼ်ၸႂ်ၼႃႇ တေပဵၼ်ၶဝ်ႈၽၵ်းႁိုဝ် တေပဵၼ်လွင်ႈတီႈယူႇတၼ်းသဝ်းႁိုဝ် တေပဵၼ်ဢၼ်လွင်ႈၵႂႃႇလွင်ႈမႃး ၼႂ်းဝဵင်းလၢႆးၶႃႈၼႆႉ မၼ်းမီးဢၼ်ပိူၼ်ႈႁွင်ႉဝႃႈ ၾႆးၶဵဝ်ၾႆးလိူင်ၼၼ်ႉၼႃႇ။ ၽႂ်ၶႂ်ႈၵႂႃႇတၢင်းလႂ်ၵႂႃႇ၊ ၵူၼ်းၶႂ်ႈပႆတၢင်းလႂ်ပႆ၊ လူတ်ႉၶိူင်ႈၶႂ်ႈၵႂႃႇတၢင်းလႂ်ၵႂႃႇ၊ မၼ်းတဵၵ်းပဵၼ်ဝႆႉၸိူင်ႉၼႆ။ ပၵ်းပိူင်ဢၼ်ၼႆႉ ႁဝ်းၵေႃႈဢမ်ႇယၢမ်ႈမီးၵူၼ်းၼမ်တႃႇၼႆႉသေပွၵ်ႈ မိူင်းလၢႆးၶႃႈၼႃႇ။ ႁဝ်းၵေႃႈဢမ်ႇလႆႈႁဵတ်း ဢမ်ႇလႆႈႁၢင်ႈႁႅၼ်းဝႆႉၸိူင်ႉၼႆ။ ၵေႃႈပွႆႇဝၢင်းပၼ်ႁဝ်းဢိတ်းၼိုင်ႈ၊ ပွႆႇဝၢင်းဢၼ်ဝႃႈၼႆႉ ၶႂ်ႈႁႂ်ႈၸႂ်သူၸဝ်ႈမဝ် ဢမ်ႇၶႂ်ႈႁႂ်ႈသူၸဝ်ႈၼၵ်းၸႂ်။ မႃးပွႆးယူႇတီႈၵႆသေ မႃးလႄႈ မႃးႁွတ်ႈတီႈၼၼ်ႈၼႆႉ သမ်ႉၼၵ်းၸႂ်ၼႆႉ ႁဝ်းဢမ်ႇၶႂ်ႈႁႂ်ႈတၢင်သူ၊ ႁဝ်းဢမ်ႇၶႂ်ႈႁႂ်ႈၼၵ်းၸႂ်။ မႃးႁွတ်ႈတီႈၼႆႈယဝ်ႉၼႆ ၶႂ်ႈၸေႃႇၶႂ်ႈသိူဝ်း။ ၵူၺ်းၵႃႈ ၼင်ႇႁိုဝ်တေၸေႃႇတေသိူဝ်းၼၼ်ႉၼႆ ၵူၼ်းလၢႆးၶႃႈၼႆႉ ဢမ်ႇႁဵတ်းသင်ပၼ်လႆႈ။ ပေႃးၵူၼ်းလၢႆးၶႃႈ ဢမ်ႇၸႂ်ႈၸေႃႇၸႂ်ႈသိူဝ်းၼႆၵေႃႈ သူၸဝ်ႈမႃးၵေႃႈ သူၸဝ်ႈဢမ်ႇႁဵတ်းသင်ပၼ်လႆႈ။ ဢတ်ႉတႃႁိ ဢတ်ႉတၼေႃး ၼႃႇထေႃး ႁဝ်းတေလႆႈဢဝ်သတိသေ မႃးတူၺ်းၸႂ်တူဝ်ၵဝ်ႇ၊ မႃးတူၺ်းၸႂ်တူဝ်ၵဝ်ႇ။ ၸႂ်ၼႆႉ မၼ်းဢမ်ႇႁၢၼ်ႉၸႂ်တီႈလႂ်၊ မၼ်းဢမ်ႇပေႃးၸႂ်တီႈလႂ်၊ မၼ်းဢမ်ႇပဵင်းၸႂ်တီႈလႂ်။ ဢဝ်သတိမႃးတူၺ်းသေ ပွႆႇပႅတ်ႈ၊ ဢဝ်သတိမႃးတူၺ်း ပွႆႇဝၢင်း၊ ဢဝ်သတိမႃးတူၺ်း ပွႆႇဝၢင်း။ ပေႃးႁဵတ်းၸိူင်ႉၼႆၸိုင် ၶဵၼ်ဢၼ်တေမႃးႁဵတ်းႁႂ်ႈၵရုၼႃႇ ဢမ်ႇမီးလႆႈ ဢၼ်ၵရုၼႃႇ ဢမ်ႇၵိူတ်ႇလႆႈၼၼ်ႉ မၼ်းတေႁႅင်းဢေႇၵႂႃႇ ႁႅင်းဢေႇၵႂႃႇ။ မၼ်းမိူၼ်ၸိူင်ႉၼင်ႇဝႃႈ ပေႃးဝႃႈ တၵႃႇႁဝ်းၶဝ် မႃးထူၺ်ႈပႅတ်ႈယိူဝ်ႈယၢင်ႈၸိူင်ႉၼႆၼႆႉ တူၼ်ႈမွၵ်ႇတူၼ်ႈမၢၵ်ႇၼႆႉ မၼ်းဢမ်ႇမီးၽႂ်မႃးႁိမ်ၵိၼ် ငဝ်ႈမၼ်း လိၼ်မၼ်း မီႇဢေႃးၸႃႇမၼ်း ၽုၼ်ႇမၼ်း။ ၵွပ်ႈပိူဝ်ႈၼၼ်လႄႈ မၼ်းလႆႈၵိၼ် ၽုၼ်ႇၼႆႉ ဢိမ်ႇဢိမ်ႇသေ မၼ်းၸဵဝ်းယႂ်ႇၼႆႉ။ မိူၼ်ၼၼ်ၼင်ႇၵဝ်ႇ ၸႂ်ႁဝ်းၼႆႉၵေႃႈ ပေႃးမီးတေႃးသ မႃးၵိၼ်ႁႅင်းမၼ်းၵႂႃႇ ဢဝ်ႁႅင်းမၼ်းၵႂႃႇ မၼ်းၵေႃႈ တူဝ်ႁဝ်းၵေႃႈ ဢူၼ်ႈၵႂႃႇ ၸႂ်ၵေႃႈ ဢူၼ်ႈၵႂႃႇ ဢူၼ်ႈၵႂႃႇ ဢူၼ်ႈၵႂႃႇၼၼ်ႉ ပေႃးၶႂ်ႈႁတ်းလၢတ်ႈႁတ်းၸႃ ပေႃးလၢတ်ႈၵေႃႈ လၢတ်ႈၽိတ်းလၢတ်ႈၽူၼ် တေၵႂႃႇၶိုၼ်ႈပၢင်ၵုမ်ၵေႃႈ ဢဝ်ၶႂ်ႈယိုဝ်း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  မၼ်းပဵၼ်လၵ်ႉၶၼႃႇၵူဝ်ၵႂႃႇ ၸႂ်ၼႆႉ ႁႅင်းဢမ်ႇပေႃးတဵမ်ပႅတ်ႈ ဢမ်ႇပေႃးၶတ်းပေႃးႁၢၼ်ပႅတ်ႈ။ ပေႃးၵရုၼႃႇၼႆတႄႉ တေႃႇပိူၼ်ႈမႃးဝႃႈႁဝ်းၵွၼ်ႇ ပေႃးႁဝ်းမေႃတူၺ်း ဢေႃႈ ၵူၼ်းၵေႃႉၼႆႉ တေႃးသတိုၵ်ႉမႃးပေႉၵိၼ်မၼ်း။ ပေႃးႁဝ်းမေႃႁၼ်ၸိူင်ႉၼႆၼႆ ဢၼ်မၼ်းမႃးဝႃႈႁဝ်းၼႆႉ မၼ်းၵႃႈႁိုဝ်ဢႃႈ။ ဢၼ်မၼ်းမႃးဝႃႈႁဝ်းၼႆႉၼႆႉ ဢၼ်မၼ်းဢဝ်ထိုမ်ႈသႂ်ႇ ဢဝ်တေႃးသထိုမ်ႈသႂ်ႇ ထိုမ်ႈသႂ်ႇႁဝ်းၼႆႉ ႁဝ်းဝၢင်းပႅတ်ႈလႄႈ ႁဝ်းဢမ်ႇႁပ်ႉဢဝ်။ မိူၼ်ၸိူင်ႉပုတ်ႉထၽြႃးပဵၼ်ၸဝ်ႈဝႃႈ ၼၼ်ႉၼႃႇ ပွၵ်ႈၼႆႉ ပုၼ်ႇၼႃးၵွင်းမႃးလႃႇမၼ်း မႃးလႃႇၸဝ်ႈ မၼ်းၸဝ်ႈသမ်ႉ ဢမ်ႇၸႂ်လမ် သမ်ႉဢဝ်ၵရုၼႃႇသေတူၺ်း ပုၼ်ႇၼႃးၵေႃႉၼႆႉ။ ဢေႃႈ ပုၼ်ႇၼႃးၵေႃႉၼႆႉ မၼ်းဢမ်ႇႁူႉသင်ၼႆ ဢီးလူမၼ်း။ ပုၼ်ႇၼႃးၵေႃႉၼႆႉ တေႃးသတိုၵ်ႉမႃး မိပ်ႇငႅၼ်း မႃးယႃႉၸႂ်မၼ်းၼႆႉ ပႆႇပဵၼ်ၵရုၼႃႇထႅင်ႈ ပႆႇဢီးလူထႅင်ႈ။ မၼ်းပွင်ႇဝႃႈ ဢၼ်ပုၼ်ႇၼႃးၵေႃႉၼၼ်ႉၼႆႉ မႃးလႃႇမၼ်းၸဝ်ႈၼၼ်ႉ မၼ်းၸဝ်ႈဢမ်ႇႁပ်ႉ ၼႃႇ မၼ်းၸဝ်ႈဢမ်ႇႁပ်ႉ မၼ်းၸဝ်ႈပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ မၼ်းၸဝ်ႈဢမ်ႇဢဝ် မၼ်းၸဝ်ႈပွႆႇဝၢင်းပႅတ်ႈ။ ၵူၼ်းႁဝ်းၵမ်ႈၼမ်ၼႆႉ ဢမ်ႇၸႂ်ႈၸိူင်ႉၼႆ ၸိူၵ်ႈၼႃႇ ဢမ်ႇၸႂ်ႈဝႃႈ ၸိူၵ်ႈငိုၼ်းၸိူၵ်ႈၶမ်းဝႆႉ ပေႃးပိူၼ်ႈမႃးလႃႇၼႆလႄႈ ႁပ်ႉဢဝ်ၵမ်းလဵဝ် ၸႂ်လမ်ၶိုၼ်း တွပ်ႇတူဝ်ႈၶိုၼ်း ၶိုၼ်းထဵင်ၶိုၼ်း။ ဢၼ်ၼႆႉမၼ်းပွင်ႇဝႃႈ မၼ်းဢမ်ႇၸႂ်ႈတၢင်းၽိတ်းၵေႃႉဢၼ်မႃးလႃႇႁဝ်းၼၼ်ႉ ပဵၼ်တၢင်းၽိတ်းႁဝ်းၵေႃႈ ပႃးသွင်တၢပ်ႈသင်ၵေႃႈပဵၼ်ဝူၺ်း။ ၵွပ်ႈပိူဝ်ႈၼၼ်လႄႈ ႁဵတ်းၵၢၼ်ၵူၼ်းၼမ်ၼႆႉ တီႈၼႆႈ ဢဝ်လၢႆးၶႃႈ ပီႈၵွၼ်းၶမ်းၼႆႉ ႁဵတ်းတူဝ်ယၢင်ႇမၼ်းသေလႄႈ တီႈလႂ်ၵေႃႈလီဢႃႈ။ ၼႃႇ ႁဵတ်းၵၢၼ်မူႇၵၢၼ်ၸုမ်းၵေႃႈလီ ၵၢၼ်ၽိင်ႈငႄႈလိၵ်ႈလၢႆးၵေႃႈလီ ဢၼ်ၼႆႉၼႆႉ ပေႃးဢမ်ႇမီးၵရုၼႃႇၼႆ တၵႃႇႁဝ်းၶဝ်ႁဵတ်းၼႆႉၼႃႇ ၵၢၼ်ႁၵ်ႉလိၵ်ႈလၢႆးၵေႃႈ မၼ်းမီးၶွပ်ႇလႅၼ်မၼ်းပႅတ်ႈလႄႈ ၵၢၼ်ႁၵ်ႉဝၢၼ်ႈၼႃႈဝၢၼ်ႈတႃသူၼ်ၵေႃႈ မီးၶွပ်ႇလႅၼ်ပႅတ်ႈလႄႈ တေႃႇၵၢၼ်ႁၵ်ႉလုၵ်ႈႁၵ်ႉလၢင်း ယင်းၸၢင်ႈမီးၶွပ်ႇလႅၼ်မၼ်းၼႃႇ။ လုၵ်ႈႁဝ်းတႄႉတႄႉၼႆႉ လုၵ်ႈႁဝ်းတႄႉတႄႉ ၵူဝ်မၼ်းထွမ်ႇၵႂၢမ်းမၼ်းၼႃႇၼႆႉ ၶူဝ်းၵေႃႈဢမ်ႇပၼ် ဢဝ်ငိုၼ်းၼၼ်ႉၵေႃႈဢမ်ႇပၼ် မၼ်းပေႃးၶႂ်ႈလၢတ်ႈတေႃႇ ၵေႃႈဢမ်ႇထွမ်ႇၵႂၢမ်း ၼႆႉၵွပ်ႈသင်လႃႇၼႆ ၵရုၼႃႇၼႆႉ မၼ်းႁႅင်ႈၵႂႃႇပႅတ်ႈ။ ၵရုၼႃႇၼႆႉ ဢီႈသင်မႃးႁၢတ်ႇပႅတ်ႈ တေႃးသမႃးႁၢတ်ႇပႅတ်ႈ မႃးဢမ်ႇထွမ်ႇၵႂၢမ်းၵဝ်ၼႆ ႁဵတ်းၼႆလႄႈ ဢဝ်ၵရုၼႃႇၼႆႉ ၶၢတ်ႇၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁဵတ်းၵၢၼ်ၵူၼ်းၼမ်သေ ႁႂ်ႈပေႃးမီး ၼႆႉ ၺႃးတၢင်းယၢပ်ႇၽိုတ်ႇ ႁႂ်ႈၶႂ်ႈႁဵတ်းထႅင်ႈ ၺႃးတၢင်းယၢပ်ႇၽိုတ်ႇ တိုၵ်ႉၶႂ်ႈႁဵတ်းထႅင်ႈ ဢၼ်ၼၼ်ႉၼႆႉ လူဝ်ႇဢီႈသင် လူဝ်ႇဢီႈသင် လူဝ်ႇႁႅင်းၸႂ်။ ႁႅင်းၸႂ်ၼႆႉ ယူႇတီႈလႂ်မႃး ယူႇတီႈၵရုၼႃႇမႃး။ ၸဝ်ႈၶူးတႅမ်ႈဝႆႉၼႂ်းပပ်ႉ ၶၢဝ်းတၢင်းႁဝ်း 25 ပီၼႆႉၼႃႇ ပႆႇႁၼ်ၼၼ်ႉၼႃႇ။ ၶၢဝ်းတၢင်းႁဝ်း 25 ပီ ပီၼၼ်ႉၼႆႉ ဢႃႇယုၸဝ်ႈၶူးတဵမ် 50၊ ဢၼ်ဢွၼ်သင်ၶတႆးၵႂႃႇႁဵတ်းၼႂ်းၼွၵ်ႈမိူင်း တဵမ် 25 ပီ၊ ဢၼ်ႁဝ်းၵႂႃႇႁွတ်ႈၼွၵ်ႈမိူင်းၼႆႉ တဵမ် 27 ပီဢႃႈ။ ၼႂ်း 25 ပီၼၼ်ႉ ၸဝ်ႈၶူးၶိုၼ်းမႃးထတ်းသၢင်တူၺ်း 25 ပီၼႆႉ ႁဝ်းႁွတ်ႈတီႈလႂ်ဢႃႈ။ ၸဝ်ႈၶူးလၢတ်ႈဝႃႈ ၵႃႈတီႈၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းတေလႆႈမီးႁႅင်းႁႃႈ သီႇႁႅင်း၊ တေလႆႈမီးႁႅင်းၸႂ်၊ တေလႆႈမီးႁႅင်းပိၺ်ႇၺႃႇ၊ တေလႆႈမီးႁႅင်းငိုၼ်း၊ တေလႆႈမီးႁႅင်းၵၢၼ်မိူင်း။ ႁဝ်းႁဵတ်းပွႆးပီၶွၼ်ႇၶမ်းယႂ်ႇတႄႉၼၼ်ႉၼႆႉ ပွင်ႇဝႃႈ မၼ်းမီးႁႅင်းသီႇႁႅင်း။ ပွႆးပီၶွၼ်ႇၶမ်းတီႈပၢင်လူင်ယႂ်ႇတႄႉၼၼ်ႉ ပွင်ႇဝႃႈ ႁဝ်းမီးႁႅင်းသီႇႁႅင်း။ ပွႆးပီၶွၼ်ႇၶမ်း သူၸႅၵ်ႇ သူၶမ်း ပီၶွၼ်ႇၶမ်း ၶူးပေႃႈသိၼ်ထမ်းဝုၼ်းၸုမ်ႉ မၼ်းယႂ်ႇၸိူင်ႉၼၼ် ၵွပ်ႈပိူဝ်ႈႁဝ်းမီးႁႅင်းသီႇႁႅင်း။ ပေႃးႁႅင်းသီႇႁႅင်းၼႆႉ မၼ်းၶၢတ်ႇသေဢၼ်သေဢၼ်ၼႃႇ မၼ်းယၢပ်ႇ။ ၵူၺ်းၵႃႈ မိူဝ်ႈႁဝ်းၵႂႃႇၼွၵ်ႈမိူင်းၼႆႉၼႃႇ မိူဝ်ႈႁဝ်းၵႂႃႇၼွၵ်ႈမိူင်းၵမ်းတင်းၼႆႉ မၼ်းၸႂ်ႈ မိူဝ်ႈၵႂႃႇၼွၵ်ႈမိူင်းၵမ်းထီႉသွင် မိူဝ်ႈၵႂႃႇတီႈသီႇပေႃႉၼႆႉ ႁႅင်းၵၢၼ်မိူင်းၵေႃႈဢမ်ႇမီး ဢမ်ႇႁူႉၸၵ်းၵူၼ်းႁဵတ်းၵၢၼ်မိူင်းသင် ဢမ်ႇႁူႉၸၵ်းၵူၼ်းလူင်သင်။ ႁဝ်းႁဵတ်းၽၢတ်ႉသ်ပွတ်ႉ ႁိုင် 8 လိူၼ် 8 လိူၼ်။ ပေႃးမႃး ပေႃးတၢင်ႇၵေႃႉလႆႈဝႃႈ ဢမ်ႇၵႂႃႇ ၸႂ်လမ် ၸႂ်ပွတ်း ၸႂ်တူၵ်း ဢမ်ႇၵႂႃႇ။ ပိူၼ်ႈၶႂ်ႈပၼ်ၵေႃႈပၼ် ဢမ်ႇပၼ်ၵေႃႈၵႂႃႇ ဢမ်ႇပၼ်ၵေႃႈဢမ်ႇၵႂႃႇ ႁဵတ်းၼႆ ၶဝ်မွင်းတေၸႂ်တူၵ်းၸိူင်ႉၼႆ။ ႁႅင်းၵၢၼ်မိူင်းၵေႃႈဢမ်ႇမီး ႁႅင်းငိုၼ်းၼႆႉ ယူႇတီႈယၢင်ႇၵုင်ႇသေလႄႈ ၵႂႃႇမိူင်းၵွၵ်ႇၼႆႉၼႃႇ ၸဝ်ႈၶူးမီး 65 တေႃႇလႃႇၶႃႈ။ ပေႃးတၵႃႇႁဝ်းၶဝ် ၵမ်ႈၽွင်ႈၼႆႉ ဢမ်ႇႁတ်းဢွၵ်ႇႁိူၼ်းၵွၼ်ႇၼႃႇ မီး 65 တေႃႇလႃႇၶႃႈၼႃႇ ဢမ်ႇႁတ်းမႃးပွႆးပီၵွၼ်းၶမ်းၵွၼ်ႇ ယႃႇပေဝႃႈၵႂႃႇၼွၵ်ႈမိူင်းၼႃႇ 65 တေႃႇလႃႇ။ ဢေႃႈ မီး 65 တေႃႇလႃႇ သႂ်ႇၼႂ်းထူင်ႁွႆႈ ၵႂႃႇႁွတ်ႈမိူင်းၵွၵ်ႇ ႁွတ်ႈမိူင်းၵွၵ်ႇၶဝ်ၼႆႉ တႃႇတေၵႂႃႇတီႈဝတ်ႉမႂ်ႇၼႆႉ သမ်ႉလူဝ်ႇလႆႈၶၢတ်ႈၵႃးထႅၵ်ႉသီႇ။ ယႃႇပေထၢင်ႇဝႃႈ ပိူၼ်ႈႁပ်ႉတွၼ်ႈႁဝ်းသေသေ ႁဝ်းလႆႈထူဝ်းလေႃႉထူဝ်းႁွႆႈၵႂႃႇ ယုၵ်ႉထူင်ႁဝ်းပေႉပေႉ ထူင်ယႂ်ႇထူင်လူင်ၵႂႃႇၸိူင်ႉၼႆ။ မိူဝ်ႈလဵဝ်တႄႉ ၵမ်ႈၽွင်ႈပိူၼ်ႈႁၼ်ဝႃႈ ပေႃးဝႃႈလူင်းမႃးတီႈၶူင်ႇႁိူဝ်းမိၼ်ၵေႃႈ မႃးၶဝ်ႈၼႂ်းႁွင်ႈ VIP ၵမ်းလဵဝ် မီးၵူၼ်းႁပ်ႉၵမ်းလဵဝ် ထူင်ဢမ်ႇလႆႈယွင်ႈ။ ဢၼ်ၼႆႉပဵၼ်တီႈတႃႈၵုင်ႇၼႃႇ။ တၢင်ႇတီႈၼႆႉ ဢမ်ႇၸႂ်ႈၸိူင်ႉၼႆ ယွင်ႈႁင်းၵူၺ်းမူတ်းမူတ်းဢႃႈ ႁဝ်းတိုၵ်ႉယွင်ႈလႆႈၼႃႇ ၶိုၼ်ႈလွႆၵေႃႈတိုၵ်ႉလႆႈယူႇ သဵပ်ႈၼႆႉ ပေႃးႁဝ်းဢမ်ႇႁဵတ်းမႃးၸိူင်ႉၼႆၼႆႉ ႁဝ်းဢမ်ႇပဵၼ်လႆႈတၢၼ်ႇၼႃႇ ဢမ်ႇၶိုၼ်ႈလႆႈတၢၼ်ႇၼႃႇ။ ႁဝ်းမီး 65 တေႃႇလႃႇ ယူႇၼႂ်းမိုဝ်းႁဝ်းၼႃႇ ယူႇၼႂ်းထူင်ႁဝ်းၼႆႉ မီးဝႂ် 25 တေႃႇလႃႇ သွင်ဝႂ် ဝႂ် 10 ဝႂ်ၶႃႈၼႆႉ သမ်ႉထႅင်ႈဝႂ် 5 တေႃႇလႃႇ ထႅင်ႈၼၼ်ႉ သမ်ႉလူဝ်ႇလႆႈၶၢတ်ႈၵႃးထႅၵ်ႉသီႇၼႆႉၼႃႇ ဢဝ်ငိုၼ်းဢွၵ်ႇမႃး တေလႅၵ်ႈ 20 တေႃႇလႃႇ တေလႅၵ်ႈ 20 တေႃႇလႃႇ ၵေႃႈပေႃးလႅၵ်ႈ 20 တေႃႇလႃႇ တေၵိုတ်း 40 တေႃႇလႃႇၼႃႇ မၼ်းၶိုၼ်းဢဝ်သႂ်ႇၶိုၼ်းၼႆ ဢမ်ႇႁတ်းလႅၵ်ႈဢႃႈ ၵေႃႈမီးသင်ဢႃႈ ဢမ်ႇမီးငိုၼ်းဢဝ်ၼႃႇ ဢမ်ႇမီးငိုၼ်းဝၢတ်ႇဢဝ် တႃႇတေၶီႇၵႃးတီႈ မိူဝ်ႈၼၼ်ႉၼႆႉ ပဵၼ်တွၼ်းမိူင်းၼႃႇ ဢမ်ႇၸႂ်ႈသုဝၼၽုမ်ႇ ၶီႇထႅၵ်ႉသီႇတီႈတွၼ်းမိူင်းၼႆႉ ၵႂႃႇတီႈဝတ်ႉမႂ်ႇၼႆႉ လူဝ်ႇလႆႈလႅၵ်ႈငိုၼ်းၼႆႉ လႅၵ်ႈပၼ်ၵႃႈထႅၵ်ႉသီႇ ပွင်ႇၸႂ်ၼႆႉ ဢဝ်ငိုၼ်းဢွၵ်ႇမႃးၼၼ်ႉ ပေႃးတေလႅၵ်ႈ ႁႂ်ႈသဵင်လၢႆ ၶိုၼ်းသႂ်ႇၶိုၼ်းၼၼ်ႉၶႃႈ မီး 65 တေႃႇလႃႇ။ လိုၼ်းသုတ်းၼႆႉ ႁဝ်းၵေႃႈ လႅၵ်ႈႁႂ်ႈၵႂႃႇ ငိုၼ်းမီးၵိုတ်း 45 တေႃႇလႃႇၼႆႉ တေၵႂႃႇႁဵတ်းလိၵ်ႈမိူင်းသီႇႁူဝ်ႇ မီး 45 တေႃႇလႃႇ။ ႁႅင်းငိုၼ်းၵေႃႈမီး ႁႅင်းပိၺ်ႇၺႃႇ ႁႅင်းပိၺ်ႇၺႃႇၼေႃႈၼႆႉ ဢၼ်ႁဝ်းလႆႈႁဵၼ်းတီႈၼႂ်းမိူင်းၼႆႉၼႆႉ ဢၼ်လႆႈႁဵၼ်း ႁဝ်းၵေႃႈလႆႈႁဵၼ်းၽွင်ႈၼၼ်ႉၵေႃႈ ၵူၺ်းၵႃႈ မၼ်းပႆႇတဵမ်ထူၼ်ႈ။ ၶႂ်ႈၵႂႃႇႁဵၼ်းတီႈၼွၵ်ႈမိူင်းၼႆႉၼႆႉ ၸၼ်ႉၸွမ်ပိူၼ်ႈၼႆႉ တေလႆႈၶိုၼ်ႈၸိူင်ႉႁိုဝ် ပိူၼ်ႈ ႁဝ်းႁဵၼ်းဢီႈသင်လႆႈလၢႆလၢႆ တေလႆႈႁဵၼ်းလၢႆပီ တေလႆႈမူတ်းငိုၼ်းၵႃႈႁိုဝ် ႁဝ်းဢမ်ႇႁူႉသင်သေ ဢမ်ႇႁူႉသင်သေ ႁဝ်းၵႂႃႇထၢမ်ပိူၼ်ႈၵေႃႈ မၼ်းပႆႇၸႂ်ႈပၢၼ်ဢိၼ်ႇထႃႇၼႅတ်ႉၼႆႉ မၼ်းႁႃယၢပ်ႇ။ ႁဝ်းမေႃလၢတ်ႈဢင်းၵိတ်ႉၽွင်ႈဢႃႈ မိူဝ်ႈၼၼ်ႉၼႃႇ ၵူၺ်းၵႃႈ မၼ်းပႆႇၸႂ်ႈပၢၼ်ဢိၼ်ႇထႃႇၼႅတ်ႉ မၼ်းႁႃတီႈၵပ်းသိုပ်ႇသၼ်ႇၼႆႉယၢပ်ႇ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇမီးႁႅင်းၵၢၼ်မိူင်း ဢမ်ႇမီးႁႅင်းငိုၼ်း ဢမ်ႇမီးႁႅင်းပိၺ်ႇၺႃႇ တႄႉတႄႉဝႃႈဝႃႈ တဵမ်ထူၼ်ႈထူၼ်ႈမၼ်းၼၼ်ႉ ႁဝ်းၶႂ်ႈမီးႁႅင်းၸႂ်ဢၼ်လဵဝ်ၵူၺ်း။ ၸွင်ႇႁဝ်းတႅမ်ႈဝႆႉဝႃႈ ၼႂ်းၸၢတ်ႈ 10 ၸၢတ်ႈၼႆႉၼႆႉ ႁဝ်းၸႂ်ႈဢၼ် ၸၢတ်ႈမႁႃႇၸၼၵ ၵႂႃႇၵႃႉသေ ဢဝ်ႁိူဝ်းၸူမ်ပႅတ်ႈ ၵူၼ်းပေႃးတဵမ်ႁိူဝ်းၼႃႇ။ ၵမ်ႈၽွင်ႈၼႆႉ ပေႃးဝႃႈႁိူဝ်းၸမ်တေၸူမ် ဢႃႈ တူၺ်းတၢင်းၼၼ်ႉ တၢင်းတူၵ်းၵေႃႈဢမ်ႇႁၼ်ၽင်ႇ တၢင်းဢွၵ်ႇၵေႃႈဢမ်ႇႁၼ်ၽင်ႇ တၢင်းႁွင်ႇတၢင်းၸၢၼ်းဢမ်ႇႁၼ်ၽင်ႇ ၸႂ်တူၵ်းပႅတ်ႈႁေ ဢမ်ႇၶႂ်ႈလူၺ်းဢဝ်ၼႆႉ ပဵၼ်ယိူဝ်ႇပႃပႅတ်ႈ။ ၵမ်ႈၽွင်ႈသမ်ႉ ဢၼ်ၶဝ်ႁွင်ႉဝႃႈ survival instinct ၼႃႇ ဢၼ်ၸႂ်ဢၼ်ၶႂ်ႈလွတ်ႈ ၸႂ်ဢၼ်ၶႂ်ႈယူႇမိူင်းၵူၼ်းၼႆႉၼႃႇ ၸႂ်ဢၼ်ၶႂ်ႈပဵၼ် ဢၼ်ၼႆႉတိုၵ်ႉႁႅင်းၼႃႇ သမ်ႉၸင်ႇၶႂ်ႈလူၺ်းၼႃႇ ၵူၺ်းလူၺ်းဢိတ်းၼႆႉ သမ်ႉႁိူဝ်ႉမႃး တူၺ်းတၢင်းလႂ်ၵေႃႈဢမ်ႇႁၼ်ၽင်ႇမၼ်း ၽွၼ်းၼမ်ႉသမ်ႉမႃး ၼႆ ၺႃးတၢင်းယၢပ်ႇၽိုတ်ႇၸိူင်ႉၼႆ ၵမ်ႈၽွင်ႈၵေႃႈလူၺ်းလႆႈ 10 ၼႃးထီး 10 မိၼိတ်ႉသေလႄႈ ၸူမ်ၼမ်ႉၵႂႃႇ ႁႅင်းၸႂ်တူၵ်းၵႂႃႇ။ ၵမ်ႈၽွင်ႈၵေႃႈလူၺ်းလႆႈ 30 မိၼိတ်ႉႁေ ႁႅင်းၸႂ်မူတ်းၵႂႃႇ ၸူမ်ၵႂႃႇ ပဵၼ်ယိူဝ်ႇပႃၵႂႃႇ။ မီးၸဝ်ႈမႁႃႇၸၼၵၵေႃႉလဵဝ်ၵူၺ်း ဝၼ်းၵေႃႈ ႁႅင်းၸႂ်ၼႆႉပႆႇတူၵ်း၊ 2 ဝၼ်းၵေႃႈပႆႇတူၵ်း၊ 3 ဝၼ်းၵေႃႈပႆႇတူၵ်း၊ ထိုင် 7 ဝၼ်းမႃး ၼၢင်းၽီမၼိမေႇၶလႃႇ ၸင်ႇၶႂ်ႈမႃးၸွႆႈႁေလႄႈ ဢဝ်ၵႂႃႇထိုင်တီႈၽင်ႁေ လိုၼ်းသုတ်းၵေႃႈပဵၼ်ၶုၼ်ႁေႃၶမ်းၼႃႇ။ ၸွင်ႇဝႃႈ တႃႇတေႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈမီးၽီၸွႆႈၵူၼ်းၸွႆႈၼႃႇ၊ ၽီၵေႃႈတေလႆႈၸွႆႈ ၵူၼ်းၵေႃႈတေလႆႈၸွႆႈ။ ႁႂ်ႈၽီပေႃးၸွႆႈၼႃႇ ႁဝ်းဢွၼ်ၵၼ်သူတ်ႇမုၼ်း ဢွၼ်ၵၼ်ႁဵတ်းဢထိထၢၼ်ႇ ႁဝ်းၵေႃႈႁဵတ်းၵူႈဝၼ်း ပိုင်ႈဢိင် ၵုင်ႇၵုၼ်းမုၼ်ငဝ်း ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ ၸဝ်ႈၵျေးၸူး ၼင်ႇႁိုဝ်ၽီတေၸွႆႈ။ ထႅင်ႈၽၢႆႇၵေႃႈ တူဝ်ၸဝ်ႈၵဝ်ႇလူဝ်ႇလႆႈၸွႆႈတူဝ်ၵဝ်ႇ ၽီၸွႆႈၵူၼ်းၸွႆႈ။ ၸဝ်ႈမႁႃႇၸၼၵၼႆႉၼႃႇ ဢဝ်ႁႅင်းၸႂ်ဢၼ်လဵဝ်ဢႃႈ ႁဵတ်း ပိုၼ်ႉထၢၼ်မၼ်း မၼ်းၸဝ်ႈပဵၼ်ၶုၼ်ႁေႃၶမ်းမႃး ပဵၼ်ၽြႃးလွင်းမႃး လိုၼ်းသုတ်းၼႆႉ ပဵၼ်ၽြႃးပဵၼ်ၸဝ်ႈၵေႃးတမႁဝ်းမႃးၼႆႉ မိူဝ်ႈၽွင်းပၢၼ်ဢၼ်ပဵၼ်မႁႃႇၸၼၵၼၼ်ႉ ဢဝ်ဢီႈသင်ပဵၼ်ငဝ်ႈငၢဝ်းမၼ်း ဢဝ်ႁႅင်းၸႂ်ဢၼ်လဵဝ်ပဵၼ်ငဝ်ႈငၢဝ်း။ ၵွပ်ႈပိူဝ်ႈၼၼ်လႄႈ ၶၢဝ်းတၢင်းႁဝ်းသီႇႁူဝ်ၼႆႉ တဵမ်မႃး 25 ပီၼႆႉ ပေႃးထၢမ်တီႈၸဝ်ႈၶူးလႄႈ ၸဝ်ႈၶူးတေဝႃႈ ႁဝ်းဢဝ်ႁႅင်းၸႂ်ၼႆႉ ႁဵတ်းပိုၼ်ႉထၢၼ်မၼ်းႁဵတ်းမႃး။ လုၵ်ႈၵူၼ်းသထေးၸိူဝ်းၼႆႉၼႃႇ မီးငိုၼ်း ပေႃးဢမ်ႇမီးတီႈဝႆႈ ဢမ်ႇၵႂႃႇလႆႈၵေႃႈမီး။ ပိူၼ်ႈၺၢၼ်ႇလီလိူဝ်ႁဝ်းၼႃႇ ဢမ်ႇၵႂႃႇလႆႈၵေႃႈမီး။ ပိူၼ်ႈႁူႉၸၵ်းၵူၼ်းလူင်ၼႆႉ ႁူႉၸၵ်းၼမ်ၼႃႇ ဢမ်ႇၵႂႃႇလႆႈၵေႃႈမီး။ ႁဝ်းဢမ်ႇမီးၸိူင်ႉၼၼ်သေဢၼ် ႁဝ်းဢဝ်ႁႅင်းၸႂ်ဢၼ်လဵဝ်ႁႂ်ႈပဵၼ်။ ၵူၺ်းၵႃႈ ႁႅင်းၸႂ်ၼၼ်ႉ မၼ်းယူႇတီႈလႂ်မႃးလႃႇၼႃႇ ႁဝ်းႁၼ်ထိုင်ဝႃႈ လိၵ်ႈလၢႆးႁဝ်းၼႆႉ မၼ်းပႆႇၶိုၼ်ႈယႂ်ႇ။ ႁၼ်ထိုင်ဢၼ်ၼႆႉသေ ႁဝ်းဢမ်ႇပဵၼ်တေႃးသၼႃႇ၊ ႁဝ်းဢမ်ႇၶႂ်ႈၵႂႃႇၼႄးပိူၼ်ႈ ဢမ်ႇၶႂ်ႈၵႂႃႇႁႅမ်ပိူၼ်ႈ ဢမ်ႇၶႂ်ႈၵႂႃႇယႃႉ ႁႂ်ႈလိၵ်ႈလၢႆးပိူၼ်ႈတူၵ်းတႅမ်ႇ။ လိၵ်ႈလၢႆးႁဝ်းတူၵ်းတႅမ်ႇၼႃႇ ၵွပ်ႈပိူဝ်ႈၶဝ်မႃးပေႉၵိၼ်ႁဝ်း ၶွပ်ႈၸိူင်ႉၼၼ်ၸိူင်ႉၼၼ် ႁဝ်းဢမ်ႇမီးၸႂ်ၸိူင်ႉၼၼ်။ ဢၼ်လိၵ်ႈလၢႆးပိူၼ်ႈၶိုၼ်ႈယႂ်ႇၼၼ်ႉ ႁဝ်းၶွႆၶဝ် ႁဝ်းပဵၼ်မုတိတႃႇၸွမ်းၶဝ်။ ဢၼ်လိၵ်ႈလၢႆးႁဝ်းပႆႇၶိုၼ်ႈယႂ်ႇၼႆႉ ႁဝ်းတူၺ်းသေၼႆႉ ႁဝ်းဢီးလူၵူၼ်းႁဝ်း။ ပေႃးဢီးလူ ပေႃးပဵၼ်ၵရုၼႃႇၼႆႉ မၼ်းဢမ်ႇၸႂ်ႈလွင်ႈၸႂ်လဵၵ်ႉ၊ ဢမ်ႇၸႂ်ႈလွင်ႈၸႂ်လဵၵ်ႉ။ ၶူးဢမ်ႇတွၼ်းၸႂ်လဵၵ်ႉသေပွၵ်ႈ လွင်ႈၵဵဝ်ႇၵပ်းလွင်ႈလိၵ်ႈတႆးၼႆႉ ၵွပ်ႈပိူဝ်ႈဢမ်ႇၸႂ်လဵၵ်ႉ ႁဝ်းၸင်ႇလႆႈမႃးဢွၼ်မႃးႁဵတ်း ပၢင်ၵုမ်လိၵ်ႈလူင်ၼႃႇ။ ပီၵၢႆႁဵတ်းတီႈပုၼ်ႉ၊ ပီၼႆႉတေမႃးႁဵတ်းတီႈၼႆႈ၊ ဝၼ်းထီႉ 26 ၼႆႉႁဵတ်းတီႈၼႆႈ။ ၵမ်ႈၽွင်ႈၼႆႉ မေႃလိၵ်ႈလူင်ၼႆႉ မေႃထိုင်ၽႃႉထိုင်မွၵ်ႇ မေႃၼႃႇ မေႃလိူဝ်ႁဝ်း။ ႁဝ်းၼႆႉ လိၵ်ႈလူင်ၼႆႉၼႃႇ ႁဵတ်းမႃး 2-3 ပီၼႆႉ တေပဵၼ်လိၵ်ႈၸၼ်ႉလိၵ်ႈသုတ်းတႃႉဝႆႉ။ ပေႃးထိုင်ၼႂ်းလိၵ်ႈပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင်ၼႆႉၵေႃႈ တေလၢတ်ႈၼႄလွင်ႈလိၵ်ႈသုတ်းတႃႉႁႂ်ႈၼၼ်ႉၵေႃႈ ပဵၼ်ၸၼ်ႉလိၵ်ႈသုတ်းတႃႉ။ ၵူၺ်းၵႃႈႁဝ်းၼႆႉ ႁဝ်းသမ်ႉမီးႁႅင်းၸႂ်ၼႃႇ ႁဝ်းယုမ်ႇတူဝ် ႁဝ်းဢမ်ႇၸႂ်လဵၵ်ႉ။ လိၵ်ႈတႆးၼႆႉ ပေႃးပဵၼ်ၸိူင်ႉၼႆၼႆႉ တေႁၢႆယူႇၼႃႇ။ ႁဝ်းဢမ်ႇတွၼ်ႈဝူၼ်ႉသေပွၵ်ႈ၊ ႁဝ်းဢမ်ႇဝူၼ်ႉၼႃႇ လိၵ်ႈတႆးတေႁၢႆသေပွၵ်ႈ၊ လိၵ်ႈလူင်တႆးၼႆႉ တေႁၢႆယူႇၼႃႇ၊ ဢမ်ႇၶဝ်ႈၼႂ်းဢူၵ်းဢေႃသေပွၵ်ႈၼႃႇ။ လိၵ်ႈလူင်တႆးၼႆႉ မၼ်းလူဝ်ႇလႆႈသွတ်ႇတူၵ်းၵမ်ႇၽႃႇၼႃႇ၊ ႁဝ်းဝူၼ်ႉဢၼ်ၼႆႉၵူၺ်း။ ၵွပ်ႈသင်ႁဝ်းဝူၼ်ႉလႆႈၸိူင်ႉၼႆၼႆႉ သြႃႇသမႃးႁဝ်းသွၼ်ပၼ်မႃး ႁႂ်ႈမီးၵရုၼႃႇ။ ပေႃးၵႂႃႇႁၼ်ၵူၼ်းဢၼ်မေႃလုမ်းလႃးလိၵ်ႈႁဝ်းၼႆႉ ႁဝ်းၵေႃႈႁၼ်ပဵၼ်ၵရုၼႃႇၼိူဝ်ၶဝ်သေ ႁဝ်းဢမ်ႇၵႂႃႇပွင်ႉၵႂႃႇလႃႇၶဝ် ဢမ်ႇၵႂႃႇၼႄးၶဝ် ႁဝ်းၶႂ်ႈသွၼ်ပၼ်ၶဝ် ၶႂ်ႈလၢတ်ႈၼႄၶဝ် ၵေႃႈမႃးဢီးလူၶဝ်။ မိူၼ်ၸိူင်ႉၼင်ႇ မႄႈတူၺ်းထိုင်လုၵ်ႈလၢင်းၼႆႉၼႃႇ ပေႃးဝႃႈလုၵ်ႈလၢင်း ဢမ်ႇလႆႈၼွၼ်းႁႂ်ႈႁႆႈၼႃႇ မႄႈၼႆႉ မၼ်းဢမ်ႇပေႃႉလုၵ်ႈလၢင်းၼႃႇ မၼ်းဢုမ်ႈလုၵ်ႈလၢင်းမၼ်း မၼ်းပဵၼ်တေႃးသတေႃႇလုၵ်ႈလၢင်း မၼ်းပဵၼ်ၵရုၼႃႇတေႃႇလုၵ်ႈလၢင်း မၼ်းၵႂႃႇတၢင်းတူၵ်း မၼ်းၵႂႃႇတၢင်းဢွၵ်ႇ တင်းသွင်သဵၼ်ႈ။ ပေႃးၵႂႃႇတၢင်းတူၵ်းၼႆႉ ပဵၼ်သဵၼ်ႈတၢင်းတေႃးသ၊ ၵႂႃႇတၢင်းဢွၵ်ႇၼႆႉ ပဵၼ်သဵၼ်ႈတၢင်းၵရုၼႃႇ။ ၵရုၼႃႇၼႆႉ ဢင်းၵိတ်ႉႁွင်ႉ compassion၊ တေႃးသႁွင်ႉ destructive emotion။ Destructive ၼႆႉ emotion ပွင်ႇဝႃႈ ပဵၼ်ၸႂ်ဢၼ်ၸၢင်ႈယႃႉၼႃႇ။ မိူဝ်ႈတဵင်ႈၼႆႉ ဝႃႈႁဝ်းပဵၼ်တေႃးသတေႃႇပိူၼ်ႈ ၵူၺ်းၵႃႈ တေႃးသၼႆႉ မၼ်းယႃႉႁဝ်းၼႃႇတႃႉ။ ပေႃးဝႃႈ တၵႃႇၶဝ်လၢတ်ႈ သၽေႃးမၼ်း ၶွမ်ႇပၼီႇပၢင်ပွႆးၶဝ်ၼႆႉၼေႃႈ မႃးၶိုၼ်ႈပၢင်ၵုမ်ဝႆႉလႄႈ သွင်သၢမ်ၵေႃႉ ပဵၼ်တေႃးသၵၼ်ၼႆ ဢၼ်ႁဝ်းပဵၼ်တေႃးသတေႃႇၶဝ်ၼႆႉ ၶဝ်လႆႈမိူဝ်းႁဵတ်းလႄႈ မိူဝ်းၵိၼ်ဝၢၼ်ၼွၼ်းလပ်းဢေႃႈ။ ႁဝ်းၵေႃႈႁဵတ်းၼႃႇ ယူႇတီႈႁိူၼ်းသေလႄႈ ၼွၼ်းလပ်းၼႆႉ တေႃးသၼႆႉ ယႃႉႁဝ်းၼႃႇတႃႉ။ တေႃးသၼႆႉ ဢမ်ႇလီ မၼ်းဢမ်ႇလီ ဢမ်ႇၵႃး မၼ်းႁဵတ်းႁႂ်ႈမဵတ်ႉတႃႇႁဝ်းၼႆႉ မီးၶွပ်ႇ မီးၶဵတ်ႇ မီးလႅၼ်။ ၵွပ်ႈပိူဝ်ႈၼၼ်ၼႆႉ တေဢဝ်သတိ တေလႆႈဢဝ်သတိၼၼ်ႉလႄႈ မႃးတူၺ်း ႁႂ်ႈတေႃးသၸိူဝ်းၼႆႉ ပေႃးႁၢႆၵႂႃႇၵွၼ်ႇ။ ဢၼ်တေႁဵတ်းၵၢၼ်ၸွမ်းၵၼ်ၼႆႉၵေႃႈ မၼ်းၸင်ႇလႆႈၸႂ်ယၢဝ်း။ ဢၼ်တေ ပေႃးႁၼ်တီႈၽိတ်းတီႈပိူင်ႈမႃး တီႈယုပ်ႈယွမ်းမႃးၼႆၵေႃႈ ၸင်ႇလႆႈမီးၵရုၼႃႇၼႆ။ ၵွပ်ႈပိူဝ်ႈၼၼ် ၸဝ်ႈသြႃႇၶဝ် တၵႃႇၶဝ် ၸိူဝ်းယူႇတီႈၵႆတီႈယၢဝ်းမႃး မႃးဝၼ်းၵိူတ်ႇ ၶႃႈတပႄး မႃးဝၼ်းၵိူတ်ႇႁဝ်းၸဝ်ႈၶူးၼႆႉၼႆႉ ပေႃးဝႃႈႁၼ်တီႈယုပ်ႈတီႈယွမ်း ၼႂ်းမိူင်းလၢႆးၶႃႈ ဢၼ်ၸဝ်ႈၶဝ်ၶတ်းၸႂ်ၼႆလႄႈ ႁပ်ႉတွၼ်ႈဢဝ်ၼႆႉ မၼ်းမီးတီႈယုပ်ႈတီႈယွမ်းၼႆ ဢၼ်ၼႆႉ ႁႂ်ႈမေႃဢဝ် မၢၵ်ႇတႃၵရုၼႃႇ မၢၵ်ႇတႃမဵတ်ႉတႃႇၼႆႉ တူၺ်းပၼ်သေၵမ်း။ ဢၼ်ၸဝ်ႈသင်ႇၶႃႇၶဝ် ၼႆႉ တၵႃႇၶဝ်ယူႇတီႈၵႆ ပႆတီႈယၢဝ်းမႃးၼၼ်ႉၵေႃႈ ပေႃးမႃးႁွတ်ႈတီႈၼႆႈယဝ်ႉၼႆ မီးလွင်ႈသင်ၵေႃႈလီၼႃႇ ဢၼ်တီႈၼႆႈၼႆႉ တၵႃႇမိူင်းလၢႆးၶႃႈၵေႃႈ ႁႂ်ႈမေႃဢဝ် မၢၵ်ႇတႃၵရုၼႃႇၼႆႉ မၢၵ်ႇတႃမဵတ်ႉတႃႇၼႆႉ တူၺ်းသေလႄႈ ႁပ်ႉတွၼ်ႈသေၵမ်း။ တေမီးယူႇမၢင်ၵေႃႉၼႃႇ ၵိၼ်ၶဝ်ႈယဝ်ႉၵေႃႈ ဢဝ်ထူင်ပလၢတ်ႉသတိၵ်ႉ ဢဝ်ဢႅပ်ႇပလၢတ်ႉသတိၵ်ႉၼႆႉ ဢဝ်ၽူႈပႅတ်ႈၸိူင်ႉၼႆၵေႃႈမီး။ ဢၼ်ၼၼ်ႉၼႆႉ တေလႆႈပွင်ႇၸႂ် ဢေႃႈ ၶဝ်ဢမ်ႇႁူႉသင်ၼႆ တေလႆႈပဵၼ်ၵရုၼႃႇ။ ပေႃးႁဝ်းႁဵတ်းမႅၼ်ႈၸိူင်ႉၼၼ်ၵေႃႈ တေလႆႈပွင်ႇၸႂ် ႁဝ်းၼႆႉ ဢမ်ႇႁူႉသင်ၼႆ တေပဵၼ်ၵရုၼႃႇတေႃႇတူဝ်ၵဝ်ႇဢေႃႈလႄႈ ၸင်ႇၶႂ်ႈၶိုၼ်းၵဵပ်းၶိုၼ်း ႁႂ်ႈပေႃးမေႃႁၵ်ႉၶိုၼ်း မႄႈႁဝ်းဢၼ်ပဵၼ်လိၼ်မိူင်း မႄႈႁဝ်းဢၼ်ပဵၼ်မႄႈၼမ်ႉ ဢၼ်ၼႆႉ ပေႃးဝႃႈလၢတ်ႈၼႄထႅင်ႈ တူဝ်ယၢင်ႇမၼ်းထႅင်ႈဢၼ်ၼႆႉ ပေႃးတွင်ႉႁဝ်းၸဵပ်းၼႆ ႁဝ်းႁူႉ၊ ပေႃးတွင်ႉပိူၼ်ႈၸဵပ်းၼႆ ႁဝ်းဢမ်ႇႁူႉ။ ဢၼ်တီႈၼႆႈၼႆႉ ပုတ်ႉထၽြႃးပဵၼ်ၸဝ်ႈ သမ်ႉဝႃႈဢမ်ႇၸႂ်ႈ။ တွင်ႉပိူၼ်ႈၸဵပ်းၵေႃႈ ပေႃးဝႃႈႁဝ်းႁူႉ ပေႃးမိူဝ်ႈတွင်ႉႁဝ်းၸဵပ်းၼၼ်ႉ ပေႃးႁဝ်းမီးသတိလီလီၸိုင် တွင်ႉပိူၼ်ႈၸဵပ်းၵေႃႈ မၼ်းၸၢင်ႈႁူႉလႆႈ။ ဢၸတ်ႉတင်ႇဝႃႇ ပႁိတႃႇဝႃႇ တၢင်းၼွၵ်ႈတၢင်းၼႂ်း ႁူႉလႆႈတင်းသွင်ဢၼ်။ မိူဝ်ႈတွင်ႉႁဝ်းၸဵပ်းၼၼ်ႉၼႃႇ ႁဝ်းတူၺ်း ဢဝ်သတိမႃးတူၺ်းတူၺ်း ၸႂ်ၼႆႉမၼ်းၽူင်ႉၸိူင်ႉႁိုဝ်၊ ၸႂ်ၼႆႉမၼ်းတူၵ်းၸိူင်ႉႁိုဝ်၊ ၸႂ်ၼႆႉမၼ်းပွတ်းၸိူင်ႉႁိုဝ် ၼၼ်ႉမႃးတူၺ်း။ မိူဝ်ႈတွင်ႉႁဝ်းၸဵပ်းၼႆႉ ၸႂ်ၼႆႉမၼ်းၶႂ်ႈၵိၼ်ၶႂ်ႈယႅမ်ႉၸိူင်ႉႁိုဝ်၊ မၼ်းမိူဝ်ႇမၼ်းၸၢၼ်ႈၸိူင်ႉႁိုဝ်၊ တူဝ်ႁဝ်းၼႆႉၵေႃႈ မၼ်းဢူၼ်ႈဢွၼ်ႇၸိူင်ႉႁိုဝ် မၼ်းတူၺ်း ပေႃးဢဝ်သတိၼႆႉမႃးတူၺ်း ႁူႉၸွမ်းတူၺ်း ႁူႉၸွမ်းတူၺ်း ႁူႉၸွမ်း ပေႃးၼႆၸိုင် ပေႃးၵူၼ်းတၢင်းဢၼ်ၼင်ႈယူႇႁိမ်းႁဝ်းၼႆႉ ငိၼ်းသဵင်ဝႃႈ တွင်ႉၶဝ်ၸဵပ်းၼႆၼႆႉ ႁဝ်းပွင်ႇၸႂ်ၵမ်းလဵဝ်ဢႃႈ ၼႃႇ၊ ႁဝ်းပွင်ႇၸႂ်တုၵ်ႉၶႁဝ်းၵမ်းလဵဝ်။ မၼ်းပွင်ႇဝႃႈ တုၵ်ႉၶၼႆႉၼႃႇ မၼ်းၽႄပၼ်ၵၼ်လႆႈ၊ မၼ်းသျႄးပၼ်ၵၼ်လႆႈ၊ ၽႄပၼ်ၵၼ်လႆႈ။ ပေႃးႁဝ်းဢမ်ႇၽႄပၼ်ၵၼ်ၼႆ တုၵ်ႉၶၼႆႉ တုၵ်ႉၶဢၼ်ႁဝ်းမီးၼႆႉ ႁဝ်းၵုမ်ႇၶွပ်ႇဝႆႉဢၼ်လဵဝ် မၼ်းဢမ်ႇဝၢင်းလႆႈဢႃႈ၊ မၼ်းပွႆႇဝၢင်းလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးမီးတုၵ်ႉၶမႃးၼႆ လၢတ်ႈၼႄပိူၼ်ႈၽွင်ႈႁေ ယွၼ်းတၢင်းၸွႆႈထႅမ်ပိူၼ်ႈၽွင်ႈႁေ ပိူၼ်ႈမီးတုၵ်ႉၶ ပိူၼ်ႈမႃးလၢတ်ႈၼႄႁဝ်းၵေႃႈ ႁဝ်းၼင်ႈႁေထွမ်ႇပၼ်ၽွင်ႈ ႁႂ်ႈဢဝ်ၵရုၼႃႇႁေထွမ်ႇပၼ်ၽွင်ႈ။ ပေႃးႁဵတ်းၸိူင်ႉၼႆ တုၵ်ႉၶပိူၼ်ႈၵေႃႈ မၼ်းဝဝ်ၵႂႃႇ၊ တုၵ်ႉၶဢၼ်တီႈႁဝ်းၼႆႉၵေႃႈ မၼ်းမဝ်ၵႂႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ဢၼ်တႆးႁဝ်းလၢတ်ႈဝႃႈ ၶမ်ၸႂ် ၶမ်ၸႂ်ဝႃႈၼႆ ၵွပ်ႈပိူဝ်ႈသင်ၶမ်ၼႆ မၼ်းလႆႈလၢတ်ႈၼႄၽႂ်ၶမ်ၼႆ။ ပေႃးလႆႈလၢတ်ႈၼႄပိူၼ်ႈၼႆ မၼ်းၶမ်ၸႂ်။ ဢင်းၵိတ်ႉၶဝ်ၼႆႉ ပိူၼ်ႈႁွင်ႉဝႃႈ ၶဝ်ႇသလိင်းၼႆႉ ဢၼ်ၼၼ်ႉၼႃႇ ပဵၼ်ပိၺ်ႇၺႃႇ ၶိုတ်းၵၢပ်ႈၶိုတ်းပၢၼ်ယိူင်ႈ ပဵၼ်သင်ၵေႃႈ တေလႆႈလၢတ်ႈၼႄၵၼ်။ ဢၼ်တီႈၼႆႈၼႆႉ ၵွပ်ႈပိူဝ်ႈဝႃႈ ႁဝ်းႁၵ်ႉတူဝ်ႁဝ်းၼႃႇပူၼ်ႉၼႆႉ ၼႆႉ တီႈလႂ်တီႈလႂ်ၵေႃႈ ပဵၼ်ၵဝ်ႁိုဝ် ၵဝ်ႁိုဝ်ၼႆလႄႈ ႁူတ်းၸႂ်ဢၼ်တွင်ႉသၵေႃႇၸဵပ်းၼၼ်ႉ ႁဝ်းၵေႃႈ ၵုမ်ႇဝူၼ်ႉတႃႇတူဝ်ႁဝ်းၵူၺ်း။ ပေႃးပဵၼ်ၸိူင်ႉၼႆၸိုင် ပေႃးဝႃႈဢမ်ႇမီးသတိ ပေႃးၼႆၸိုင် လွင်ႈဢၼ်ၵူၼ်းႁိမ်းႁဝ်းတွင်ႉၸဵပ်း ႁဝ်းတေဢမ်ႇႁူႉ။ ပေႃးႁဝ်းဢမ်ႇႁူႉ ပေႃးၼႆၸိုင် ဢၼ်မၼ်းႁဵတ်းၽိတ်းႁဵတ်းပိူင်ႈ တၢၼ်ႇတၢၼ်ႇဢီးဢီးဢီးၼၼ်ႉ ႁဝ်းၶႂ်ႈပဵၼ်တေႃးသ ပဵၼ်တေႃးသငၢႆႈငၢႆႈ ၸႂ်လမ်တေႃႇမၼ်းငၢႆႈငၢႆႈ။ ၸႂ်လမ်ဝႃႈ ဢမ်ႇၵႃး ဢၼ်ႁဝ်းၸႂ်လမ်ၼၼ်ႉ မၼ်းပဵၼ်တေႃးသ ႁဝ်းသမ်ႉႁွပ်ႇၵႂႃႇတၢင်းလႂ်ၵေႃႈႁွပ်ႇပႃး။ မၼ်းၼၼ်ႉယၢမ်ႈဝႃႈၸိူင်ႉၼႆႁင်းၵဝ် မၼ်းၼႆႉယၢမ်ႈဝႃႈၸိူင်ႉၼႆႁင်းၵဝ် မိူဝ်ႈၼႂ်းပၢင်ၵုမ်ၼႆႉ ၶိင်းၼႆႉမၼ်းဝႃႈၶတ်းၵဝ် ၵူၼ်းၵေႃႉၼႆႉႁဵတ်းၸိူင်ႉၼႆၼႆႉ ၵူႈမၢႆဝႆႉၼႂ်းၸႂ် ၵႂႃႇတၢင်းလႂ်ၵေႃႈႁွပ်ႇဢၼ်ၼႆႉၵႂႃႇတိၵ်းတိၵ်းၼႃႇ ဢမ်ႇပွႆႇလႆႈ ဢမ်ႇၽႃႈလႆႈ ဢမ်ႇဝၢင်းလႆႈ။ ပဵၼ်ၵူၼ်းၼၵ်းၸႂ်။ ၽႂ်ႁဵတ်းႁႂ်ႈႁဝ်းၼၵ်းၸႂ်။ ဢၼ်မီးသတိၼႆႉ ႁဵတ်းႁႂ်ႈႁဝ်းၼၵ်းၸႂ်။ ပေႃးဢဝ်သတိမႃးတူၺ်းၼႆႉ ပွႆႇဝၢင်းပႅတ်ႈ၊ ဢဝ်သတိမႃးတူၺ်း ပွႆႇဝၢင်းပႅတ်ႈၼႆ ၸႂ်ၼၼ်ႉမၼ်းဝဝ်လူင်းမႃး။ ပေႃးဝႃႈၸႂ်ၼၼ်ႉဝဝ်ၼၼ်ႉၼႆႉ ႁဝ်းမီးႁႅင်းၼႆ ႁၢပ်ႇထႅင်ႈတင်းၼမ်ၼႆႉ ႁၢပ်ႇလႆႈၼမ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ႁၢပ်ႇတုၵ်ႉၶ ၵူၼ်းတင်းၵမ်ႇၽႃႇ ၵူၼ်းတင်းသၸ်ႉၸႃႇဝလႃႇ ႁၢပ်ႇဝႆႉ။ ၵွပ်ႈပိူဝ်ႈသင်ၼႆ ပေႃးႁၢပ်ႇယဝ်ႉၵေႃႈ ၸႂ်မၼ်းၸဝ်ႈၼႆႉ မၼ်းမေႃ ၵႂၢမ်းထႆးႁွင်ႉဝႃႈ ပွႆႇဝၢင်းၼႃႇ မေႃပွႆႇဝၢင်း မေႃပွႆႇဝၢင်းၵၼ်ၼႃႇ။ ဢမ်ႇႁၼ်ၼိုင်ႈဝႃႈပဵၼ်ၵဝ် ဢမ်ႇႁၼ်ၼိုင်ႈဝႃႈတုၵ်ႉၶၼႆႉပဵၼ်ၵဝ်။ ပေႃးဝႃႈ ၸႂ် တွင်ႉမၼ်းၸဝ်ႈၸဵပ်းၼႆၵေႃႈ မၼ်းၸဝ်ႈပွင်ႇၸႂ်ၵမ်းလဵဝ် ဢမ်ႇၸႂ်ႈၸဵပ်းၵေႃႉလဵဝ် တၢင်ႇၵေႃႉၵေႃႈၸဵပ်းၼႆ မၼ်းၸဝ်ႈဝူၼ်ႉၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၵရုၼႃႇမၼ်းၸဝ်ႈၼႆႉ ၼိုင်ႈၼႆႉ ပဵၼ်ၵရုၼႃႇတေႃႇၸဝ်ႈၵဝ်ႇႁေ၊ မၢႆသွင်ၼႆႉ ပဵၼ်ၵရုၼႃႇတေႃႇပီႈၼွင်ႉၸိူဝ်ႉၶိူဝ်း ၺႃႇတထႃႇသရိယႃႇ၊ မၢႆသၢမ်သမ်ႉ ပဵၼ်ၵရုၼႃႇတေႃႇၽႂ်ၼႆ ၵရုၼႃႇၵူၼ်းဢၼ်ဢမ်ႇႁူႉၸၵ်းၼၼ်ႉ ဢၼ်ၸမ်ႁူႉၸၵ်း ယၢမ်ႈႁၼ်ၸိူဝ်းၼၼ်ႉ။ တိတ်ႉထႃႇဝႃႇ ယေႇဝ ဢတိတ်ႉထႃႇ ယေႇဝ တူႇရေႇ ဝသၼ်ႇတိ ဢဝိတူႇရေႇ။ ဢတိတ်ႉထႃႇ ၵူၼ်းယၢမ်ႈႁၼ်ၵေႃႈ မၼ်းၸဝ်ႈ မေႃၶၢမ်ႇၸႃး မေႃႁူႉလွင်ႈတွင်ႉၸဵပ်းၶဝ် ဢဝ်တွင်ႉၸဵပ်းပဵၼ်တူဝ်ယၢင်ႇ။ ဢၼ်ၼႆႉယင်းၵႃႈ ပေႃးမိူၼ်ၸိူင်ႉၼင်ႇ ၸဝ်ႈတေႇဝတၢတ်ႈၶဝ် ၸဝ်ႈဢၸႃႇတသၢတ်ႈၶဝ် ဢၼ်ယၢမ်ႈဝူၼ်ႉလွင်ႈလီၼိုင်ႈမၼ်းၸဝ်ႈ ႁဵတ်းလွင်ႈလီၼိုင်ႈမၼ်းၸဝ်ႈ ၸိူဝ်းၼႆႉ ပေႃးဝႃႈၶဝ်ၸဝ်ႈၸိူဝ်းၼႆႉၵေႃႈ ယူႇလီမႃး ပဵၼ်တွင်ႉၸဵပ်းတွင်ႉၵႅၼ်ႇမႃးၼႆ ပုတ်ႉထၽြႃးပဵၼ်ၸဝ်ႈ မီးၵရုၼႃႇၼိူဝ်ၶဝ်ထိုင်။ ၵွပ်ႈပိူဝ်ႈသင်လႃႇၼႆ ၵရုၼႃႇမၼ်းၸဝ်ႈၼႆႉ မီးၶွပ်ႇမီးလႅၼ်ယဝ်ႉ။ ဢၼ်မႃးႁဵတ်းႁႂ်ႈမီးၶွပ်ႇမီးလႅၼ်ၼႆႉ ပဵၼ်တေႃးသ ႁဵတ်းႁႂ်ႈၵရုၼႃႇမီးၶွပ်ႇမီးလႅၼ်။ ၵမ်းၼႆႉ လၢတ်ႈတူၺ်းထႅင်ႈလွင်ႈဢၼ်ၽၢႆႇမုတိတႃႇ လၢတ်ႈၶွင်လီမၼ်း။ တၵႃႇႁဝ်းၵေႃႉၼိုင်ႈ မၼ်းၶႂ်ႈၶီႇၵႃးဢၼ်ဝႆးဝႆးၼႃႇ ႁေႃႈဝႆးဝႆး ပိူၼ်ႈႁွင်ႉဝႃႈ သပွတ်ႉၶႃးၼႃႇ ၵႃးဢၼ်ပိူၼ်ႈၶီႇၵၼ် မၼ်းၶတ်းၸႂ် မၼ်းၵေႃႈသိုဝ်ႉလႆႈ မၼ်းၸူမ်းၼႃႇ ၵေႃႈၼႆႉ ပေႃးႁေႃႈဢွၵ်ႇၵႂႃႇၼႆ မၼ်းဝႆးလိူဝ်ပိူၼ်ႈ။ မိူင်းဢိင်းလႅၼ်ႇၼႆႉ ပိူၼ်ႈမီးၾႆးၶဵဝ်ၾႆးလႅင် မၼ်းလႆႈၵိုတ်းပၼ်ၼၼ်ႉၼႃႇ မၼ်းလႆႈၵႂႃႇၵိုတ်းတီႈၾႆးလႅင်။ ၵမ်းၼၼ်ႉ သမ်ႉမီးၵူၼ်းထႅင်ႈၵေႃႉၼႆႉ ၶီႇၵႃးဢၼ်ၵႃးယႂ်ႇၶၼ်လူင်ၸိူင်ႉမၼ်း ဝႆးမိူၼ်ၸိူင်ႉမၼ်း မႃးၵိုတ်းႁိမ်းမၼ်းၼၼ်ႉၼႃႇ မၼ်းၸႂ်လမ်ၵမ်းၼႆႉ။ ၵွပ်ႈသင်ၸႂ်လမ်ၼႆ ဢၼ်မီးၵႃးလီလီၼၼ်ႉ ၶႂ်ႈမီးၵေႃႉလဵဝ်ဝႆႉ ၼႂ်းၵမ်ႇၽႃႇၼႃႇ မၼ်းၶႂ်ႈၽႂ်မီးထႅင်ႈ ပဵၼ်ၵဝ်ၵဝ်ၼၼ်ႉၼႆႉ ဢွၵ်ႇမႃး။ ၵွပ်ႈပိူဝ်ႈၼၼ်လႄႈ မၼ်းၸူမ်းလႆႈ ဢၼ်ၵူၼ်းၵေႃႉဢၼ် ၵူၼ်းထႅင်ႈၵေႃႉမႃးမီးၵႃးလီလီ မိူၼ်ၸိူင်ႉမၼ်းၼႆႉ ဢမ်ႇၸူမ်းလႆႈ။ ၵူၼ်းထႅင်ႈၵေႃႉမႃးမီးႁိူၼ်းလီလီ ၸိူင်ႉမၼ်း မၼ်းဢမ်ႇၸူမ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸူမ်းလႆႈ ၽွင်းယၢမ်းၼၼ်ႉၼႆႉ မၼ်းပဵၼ်တေႃးသမႃးၼႆႉ ဢၼ်မၼ်းမီးၵႃးလီလီၼႆႉ ၵေႃႈၸူမ်း မၼ်းလိုမ်းၵႂႃႇၵၼ် မၼ်းၵေႃႈဢမ်ႇၸူမ်းတႃႇၵႃးမၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢမ်ႇၸူမ်းတႃႇပိူၼ်ႈလႆႈၼႆ တႃႇတူဝ်ၵဝ်ႇၵေႃႈ တႃႇတေၸူမ်းလႆႈယၢပ်ႇယဝ်ႉ။ ပေႃးဢမ်ႇပဵၼ်ပီတိတေႃႇတူဝ်ၸဝ်ႈၵဝ်ႇၼႆ တႃႇပဵၼ်ပီတိတႃႇပိူၼ်ႈၼႆ ဢမ်ႇပဵၼ်လႆႈ။ ပေႃး ပေႃးဢမ်ႇပဵၼ်ပီႇတိတႃႇပိူၼ်ႈၼၼ်ႉၼႆ ႁႂ်ႈပီႇတိၸဝ်ႈၵဝ်ႇၼႆႉ ယႂ်ႇမႃး သုင်မႃး မိူၼ်ၸိူင်ႉၼင်ႇတူၼ်ႈမႆႉ ဢၼ်ႁဝ်းၼႄမိူဝ်ႈၵၼ် ဢၼ်ၼၼ်ႉၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈတင်းႁဝ်း ႁဝ်းတင်းၶဝ်ၼႆႉ မၼ်းယူႇၸွမ်းၵၼ်ၼႃႇ၊ မၼ်းယူႇၸွမ်းၵၼ် တေလႆႈယူႇၸွမ်းၵၼ် ၼႂ်းၵမ်ႇၽႃႇၼႆႉ ၶိူဝ်းပိူၼ်ႈၶိူဝ်းႁဝ်း ႁိူၼ်းႁွင်ႇႁိူၼ်းၸၢၼ်း တေလႆႈယူႇၸွမ်းၵၼ် တေလႆႈမေႃယူႇၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈၶူးၶႂ်ႈၽိုၵ်းပၼ်ၶႃႈၼႆႉတႄႉ မုတိတႃႇၼေႃႈ ၼႆႉၼႆႉ ဢွၼ်တၢင်းသုတ်းၼႆႉ ဝူၼ်ႉတူၺ်း ဢၼ်ၸဝ်ႈၵဝ်ႇလႆႈႁဵတ်း ဢၼ်လွင်ႈလီလွင်ႈ ၵၢၼ်လီၵုသူဝ်ႇ ၼႂ်းပွႆးဝၼ်းၵိူတ်ႇၼႆႉ ၼႂ်းပွႆးဝၼ်းၵိူတ်ႇ ပီႈၵွၼ်းၶမ်းၸဝ်ႈၶူးၼႆႉ လႆႈမႃးၶဝ်ႈႁူမ်ႈပွႆး တေလႆႈမႃးၶဝ်ႈႁူမ်ႈပွႆးၵေႃႈလီ လႆႈမႃးလူႇမႃးလွင်းၵေႃႈလီ လႆႈမႃးလဵပ်ႈႁဵၼ်း လႆႈႁူႉႁၼ်ၵႂႃႇၵေႃႈလီ လႆႈပဵၼ်ၵူၼ်းႁဵတ်းဝႂ်ဝႆႉသႃႇၵေႃႈလီ ၵူၼ်းၶပ်းၶိုင်ၵၢၼ်ၵေႃႈလီ ၵူၼ်းတိတ်းတေႃႇၵေႃႈလီ ၵူၼ်းပႂ်ႉလူတ်ႉပႂ်ႉၵႃး ပႂ်ႉလူလွမ်လုမ်းလႃးပီႈၼွင်ႉၵေႃႈလီ ၵူၼ်းလႆႈႁဵတ်း ၸဝ်ႈလႆႈႁဵတ်းဢီႈသင်ၵေႃႈလီ ဝူၼ်ႉၸႂ်ႁႂ်ႈပဵၼ်ပီႇတိ။ ဢၼ်ၼၼ်ႉမၢႆၼိုင်ႈၼႃႇ ဢၼ်ၸဝ်ႈၵဝ်ႇလႆႈႁဵတ်းႁႂ်ႈပဵၼ်ပီႇတိ။ မၢႆသွင်သမ်ႉ လူဝ်ႇလႆႈၵႂႃႇဝူၼ်ႉတီႈ ၵူၼ်းဢၼ်ၼႂ်းႁိူၼ်းႁဝ်း ၵူၼ်းႁိူၼ်းႁဝ်း ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၸိူဝ်းၼႆႉ ဢၼ်ၶဝ်ၸွႆႈၼႂ်းပၢင်ပွႆးၼႆႉၼႃႇ ယူႇတီႈၵႆၵႆၸွႆႈၵေႃႈလီ ယူႇတီႈၸမ်ၸမ်ၸွႆႈၵေႃႈလီ ဝူၼ်ႉႁႂ်ႈၼႆ ႁႂ်ႈပဵၼ်မုတိတႃႇၸွမ်းၶဝ်။ မၢႆသၢမ်သမ်ႉ ၵူၼ်းဢၼ်ႁဝ်းဢမ်ႇႁူႉၸၵ်းၼႃႇ ဢၼ်မႃးႁွတ်ႈၼႂ်းပွႆးၼႆႉ ပေႃးဝႃႈယူႇတီႈမိူင်းတၢင်းၵုၼ်လူင်ႁူဝ်ပၢင်ႇမႃးၼႆ တေဢမ်ႇႁူႉၸၵ်းပီႈၼွင်ႉတၢင်းဢၼ်ယူႇတၢင်းၵဵင်းတုင်တႃႈၶီႈလဵၵ်းမႃး ဢၼ်ယူႇတၢင်းၵဵင်းတုင်တႃႈၶီႈလဵၵ်းမႃး ဢမ်ႇလႅပ်ႈတေႁူႉၸၵ်းပီႈၼွင်ႉတၢင်းဢၼ်ယူႇတၢင်းမိူင်းၶၢင်မႃး ဢၼ်ယူႇတၢင်းမိူင်းၶၢင်မႃး ဢမ်ႇလႅပ်ႈႁူႉၸၵ်းပီႈၼွင်ႉတၢင်းဢၼ်ယူႇတၢင်းတႃႈၵုင်ႈတႃႈလိူဝ်မႃး။ ပဵၼ်ႁိုဝ်ၵေႃႈလႄႈ မႃးႁၼ်ၵၼ်တီႈၼၼ်ႈၼႃႇ ဢူဝ်ႈ ပိူၼ်ႈၵေႃႈမႃးပွႆးၸိူင်ႉႁဝ်းၼႆ ၶဝ်ၵေႃႈမႃးႁူမ်ၸွမ်းဢၼုမေႃးတၼႃႇ ၶဝ်ၵေႃႈဢဝ်မဵတ်ႉတႃႇသေမႃးၶဝ်ႈတၢင်းၵႆ။ ပေႃးဝႃႈ မေႃဝူၼ်ႉသေလႄႈ ပဵၼ်မုတိတႃႇၸွမ်းၶဝ် ပေႃးၼႆၸိုင် ၼႆႉ မုတိတႃႇႁဝ်းၼႆႉ မၼ်းၵႂၢင်ႈၵႂႃႇၼႆႉ မိူဝ်ႈၶႂ်ႈမုတိတႃႇႁဝ်း ၵမ်းၼႆႉ ၶွပ်ႇၼႆႉ မၼ်းၵႂၢင်ႈဢႃႈထႅင်ႈ ပဵၼ်မုတိတႃႇ တႃႇၵူၼ်းႁိူၼ်းႁဝ်းလႄႈ တင်းပီႈပီႈၼွင်ႉၼွင်ႉႁဝ်း။ ပေႃးၵႂႃႇဝူၼ်ႉတႃႇၵူၼ်းႁဝ်း ဢမ်ႇႁူႉၸၵ်းၵၼ်ၼႆ သမ်ႉၶႅၼ်းၵႂၢင်ႈၵႂႃႇထႅင်ႈၼႆႉ မုတိတႃႇၼႆႉ။ ၵူၼ်းဢၼ်ႁူႉၸၵ်းႁဝ်းၵေႃႈ ယူႇၼႂ်းမုတိတႃႇႁဝ်းၼၼ်ႉလႄႈ ႁဝ်းၸူမ်းၸွမ်းၶဝ်ၼႃႇ။ ၵမ်းၼႆႉ မၢႆသီႇ ဢၼ်လိုၼ်းသုတ်းမၼ်း ၵႂႃႇဝူၼ်ႉတူၺ်း ၵူၼ်းဢၼ်ႁဝ်းယၢမ်ႈထဵင်ၵၼ်ၼႃႇ ယၢမ်ႈထဵင်ၼႂ်းပၢင်ၵုမ် ဢၼ်ၶဝ်ယၢမ်ႈသႄႉႁဝ်း ဢၼ်ႁဝ်းယၢမ်ႈသႄႉၶဝ် ၶဝ်ယၢမ်ႈသမ်ႉထိုင်ၸိုဝ်ႈႁဝ်း ယၢမ်ႈသမ်ႉထိုင်ၸိုဝ်ႈၶဝ် ၶဝ်ယၢမ်ႈၶတ်းႁဝ်း ယၢမ်ႈၶတ်းၶဝ် ၵႂႃႇဝူၼ်ႉတူၺ်း ၵၢၼ်လီဢၼ်ၶဝ်ႁဵတ်း။